မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆ ဢွၼ်ၵၼ်ၵႂႃႇၸႅၼ်ႇထႅဝ်ၶဝ်ႈထႅဝ် ပိူဝ်ႈတႃႇထႅမ်ၼမ်ႉမၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၸွမ်ၽွင်းလူင်မိူင်းထႆး လႆႈဢွၵ်ႇမႃးလၢတ်ႈ ၵဵဝ်ႇလူၺ်ႈလွင်ႈသၢႆငၢႆငဝ်းလၢႆးၼမ်ႉမၼ်း ၽွင်းယၢမ်းမိူဝ်ႈလဵဝ်ၼႆႉ။ ၶၢဝ်ႇထႅင်ႈတွၼ်ႈၼိုင်ႈ လုၵ်ႈဢွၼ်ႇၵေႃႉၼိုင်ႈၶႃႈ တိုၵ်ႉၵေႃႉလဵၵ်ႉလဵၵ်ႉဢွၼ်ႇၵူၺ်း ၵူၺ်းၵႃႈဝႃႈ မေႃၵႃႉမေႃၶၢႆယဝ်ႉ သေၵေႃႈ သမ်ႉၸၢင်ႈမႄႈၼႆႉ မႃးပဵၼ်ၽူႈၸွႆႈၵၢၼ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈ။ ၶႅပ်းႁၢင်ႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်ႁၢင်ႈဢၼ်ၵူၼ်းဝၢၼ်ႈၵူၼ်းမိူင်းၶဝ် ဢွၼ်ၵၼ်ၵႂႃႇပႂ်ႉထႅမ်ၼမ်ႉမၼ်းၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၵူၼ်းမိူင်း တီႈၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇလႄႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းထႅင်ႈလၢႆလၢႆတီႈ မွၵ်ႈႁႃႈၸႄႈဝဵင်း ဢၼ်ယူႇတၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ ဢွၼ်ၵၼ်ၵႂႃႇပႂ်ႉၶဝ်ႈထႅဝ် ၸႅၼ်ႇထႅဝ် ထႅမ်ၼမ်ႉမၼ်းၼႆႉ တင်ႈတႄႇမိူဝ်ႈၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ 4 မူင်းပၢႆ ႁဵတ်းၸိူင်ႉၼႆၶႃႈၼႃႇ။ ၸွမ်းပမ်ႉၼမ်ႉမၼ်းၸိူဝ်းၼႆႉၶႃႈၼေႃႈ လူတ်ႉၵႃးၼႆႉ သမ်ႉပေႃးတဵမ်ၵႂႃႇသဵင်ႈမူတ်းၶႃႈ။ ဢမ်ႇဝႃႈတေပဵၼ်ၵႃးလူင် ၵႃးတၢင်ႇၵုၼ်ႇ ၵႃးၵူၼ်းဝၢၼ်ႈၵူၼ်းမိူင်း ဢၼ်ၸႂ်ႉတိုဝ်းယူႇၵူႈမိုဝ်ႉဝၼ်း ပႃးၸဵမ်ၵႃးဢၼ်ၸႂ်ႉတိုဝ်း ၼႂ်းတွၼ်ႈၵၢၼ်ၽုၵ်ႇသွမ်ႈလႄႈ လူတ်ႉၶိူင်ႈလႄႈ ၸိူဝ်းၼႆႉၶႃႈ ၵေႃႈဢွၼ်ၵၼ်မႃးပႂ်ႉၸႅၼ်ႇထႅဝ် ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ တေလႆႈဝႃႈပဵၼ်ၽၢင်ႁၢင်ႈတီႈဢၼ်လၢၵ်ႇလၢႆးဝႆႉ ႁဵတ်းၸိူင်ႉၼႆၼေႃႈ။ လႆႈႁူႉဝႃႈ မိူဝ်ႈဝႃးၼႆႉ တီႈၸႄႈဝဵင်းမႄႈသွတ်ႇၼႆႉၶႃႈၼႃႇ သႅင်ႇလၢၼ်ႉတီႈပိူၼ်ႈၶၢႆၼမ်ႉမၼ်းၼႆႉၵေႃႈ ပိူၼ်ႈထႅမ်ပၼ်ၼမ်ႉမၼ်းၵႃးယူဝ်းယူဝ်းၼႆႉ ၼိုင်ႈလမ်းလႂ် 500 ဝၢတ်ႇၼႆဢေႃႈ။ လိူဝ်သေၼၼ်ႉၵေႃႈ ပိုတ်ႇတိုဝ်ႉတၢင်းပၼ် ၵူၼ်းဢၼ်ႁဵတ်းၵၢၼ်ၽုၵ်ႇသွမ်ႈၶဝ် ဢဝ်တင်းပုင်းၵႄႇလွၼ်ႇၸိူဝ်းၼႆႉၼေႃႈ ၵႂႃႇထႅမ်ၼမ်ႉမၼ်းလႆႈ ဢမ်ႇပူၼ်ႉ 10 လိတ်ႉ တေႃႇၼိုင်ႈၵေႃႉ ၸိူင်ႉၼႆၶႃႈ။ ပိူဝ်ႈတႃႇလူတ်းယွမ်းလွင်ႈတၢင်းယၢပ်ႇၽိုတ်ႇၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈလူဝ်ႇထႆသူၼ်ႁႃႉ ဢမ်ႇၼၼ်ၵေႃႈ ၸႂ်ႉတိုဝ်းၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈ လၢႆၸိူဝ်ႉလၢႆပိူင် မၼ်းသမ်ႉလူဝ်ႇၸႂ်ႉၼမ်ႉမၼ်းဝႃႈၼႆၶႃႈၼႃႇ။ လိူဝ်သေၼၼ်ႉၵေႃႈ မီးပိူင်ဢွၵ်ႇမႃးဝႃႈ ဢမ်ႇထႅမ်ပၼ်ၼမ်ႉမၼ်းတီႈၵႃးဝႃႈ လူတ်ႉၶိူင်ႈဝႃႈ ၵူႈသႅၼ်းသႅၼ်း ဢၼ်လုၵ်ႉမႃးတီႈၾင်ႇမိူင်းႁူမ်ႈတုမ် ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမၼ်းမီးဢမ်ႇပဵင်းပေႃးၼႆၶႃႈဢေႃႈ။ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ ဢမ်ႇလၢႆၸူဝ်ႈမူင်းၶႃႈၼႃႇ ၼမ်ႉမၼ်းလၢႆလၢႆတီႈ ၼႂ်းပမ်ႉၼမ်ႉမၼ်းၼႆႉၵေႃႈ မၼ်းမူတ်းသဵင်ႈၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ မၢင်တီႈမၢင်တၢင်းၼႆႉၵေႃႈ ပိူၼ်ႈၽၢဝ်ႇပိၵ်ႉဝႆႉၸူဝ်ႈၶၢဝ်းဝႃႈ သင်ဝႃႈႁဵတ်းၼႆၼႃႇ။ ဢိင်ၼိူဝ်ပိူင်ပဵၼ်ၸိူင်ႉၼႆႁဵဝ်ႉၵေႃႈ ယိင်ႈၶႅၼ်းႁဵတ်းႁႂ်ႈၵူၼ်းဝၢၼ်ႈၶဝ်လႆႈ တိုၼ်ႇၵၼ်ၼၼ်ႉၼႃႇၼေႃႈ ဢွၼ်ၵၼ်ၵႂႃႇပႂ်ႉၶဝ်ႈထႅဝ်တေႃႇထႅဝ် သိုဝ်ႉၼမ်ႉမၼ်းလႄႈ ၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Reporters ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မၢင်ၵေႃႉၵေႃႈဝႃႈ ဢလူဝ်း ဢမ်ႇတွၼ်ႉႁၼ်တွၼ်ႉၺႃးသေပွၵ်ႈၼႆၼေႃႈ။ ပေႃးဝႃႈၵႂႃႇတိူမ်းၵႂႃႇထႅမ်ၼမ်ႉမၼ်းလႆႈ လႆႈၵႂႃႇပႂ်ႉ လႆႈၵႂႃႇၸႅၼ်ႇထႅဝ် ၸဵမ်မိူဝ်ႈၵၢင်ၼႂ်မိူင်းပႆႇလႅင်း ၸိူဝ်းပုၼ်ႉၼႆၼေႃႈ။ မၢင်ၵေႃႉၼႆႉ ၵႂႃႇႁႃတိူမ်း ၵႂႃႇႁႃထႅမ် ပေႃးဝႃႈမၼ်းမႅၼ်ႈမိူဝ်ႈၼမ်ႉမၼ်းမႃးဝႃႈ သင်ဝႃႈၸိူင်ႉၼႆၵေႃႈ မၼ်းဢမ်ႇလႆႈထႅမ်ၼမ်ႉမၼ်းႁဵတ်းၼႆၼေႃႈ ၵေႃႈထူပ်းတၢင်းယၢပ်ႇၽိုတ်ႇလူင်ဝႆႉ ၸိူင်ႉၼႆၼႆႉ မိူဝ်ႈလဵဝ်ၼႆႉၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း တၢင်းၾၢႆႇၸွမ်ၽွင်းလူင်မိူင်းထႆး ဝႃႈၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးၼမ်ႉမၼ်း ဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၽွင်းလူင်မိူင်းထႆးၶႃႈၼေႃႈ ၵေႃႈလၢတ်ႈဝႃႈ တီႈမိူင်းထႆးၼႆႉ မီးၼမ်ႉမၼ်းဝႆႉ ပိူဝ်ႈတႃႇၸၢင်ႈၸႂ်ႉတိုဝ်းလႆႈထိုင် 90 ထိုင် 100 ဝၼ်းယူႇၼႆၶႃႈဢေႃႈ။ တေလႆႈဝႃႈ ယူႇၼႂ်းသႅၼ်းတီႈဢၼ်မီးဝႆႉၼမ်ႉမၼ်းၼမ်လႄႈ မၼ်ႈၵိုမ်းယူႇ။ မိူင်းထႆးၼႆႉ တေလႆႈဝႃႈ ပဵၼ်မိူင်းတီႈဢၼ်မီးဝႆႉၼမ်ႉမၼ်း လီတီႈသုတ်းၼႂ်းဢႃႇသီႇယၼ်ႇ တေလႆႈဝႃႈ မီးဝႆႉၼမ်ႉမၼ်း တႃႇပၼ်ၵူၼ်းဝၢၼ်ႈၵူၼ်းမိူင်း ၸႂ်ႉလႆႈၵုမ်ႇထူၼ်ႈပဵင်းပေႃး မိူင်းၼိုင်ႈၼႂ်းမိူင်းဢႃႇသီႇယၼ်ႇ တေလႆႈဝႃႈ မီးလွင်ႈၸတ်းၵၢၼ်ဝႆႉ လွင်ႈၼမ်ႉမၼ်းၼႆႉ လီမိူင်းၼိုင်ႈၼႂ်းဢႃႇသီႇယၼ်ႇ ၶႂ်ႈဝႃႈၸိူင်ႉၼႆယဝ်ႉၼႆၶႃႈၼေႃႈ။ ဢေႃႈ တၢင်းၾၢႆႇၸွမ်ၽွင်းလူင်မိူင်းထႆးတႄႉၵေႃႈဝႃႈ ၼမ်ႉမၼ်းၼႆႉ မၼ်းၵုမ်ႇထူၼ်ႈပဵင်းပေႃးယူႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ယႃႇပေတူၵ်းဢူၵ်းတူၵ်းၸႂ်ႁႅင်းၼႃႇဢႃးလႃးၼႆၶႃႈ။ လိူဝ်သေၼၼ်ႉၵေႃႈ ယိၼ်းၸူမ်းယႂ်ႇၼမ်ထိုင် ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ပၼ်လွင်ႈႁူမ်ႈမိုဝ်း ၸွႆႈၵၼ် ဢွမ်ဢီႈပႅင်းၸႂ်ႉတိုဝ်းၼမ်ႉမၼ်းဝႃႈ သင်ဝႃႈႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ လၢတ်ႈထႅင်ႈဝႃႈ ယႃႇပေတူၵ်းဢူၵ်းတူၵ်းၸႂ် ယႃႇပေမၢႆၸႂ်ဝႃႈ ၼမ်ႉမၼ်းတေဢမ်ႇပဵင်းပေႃး ႁဵဝ်ၵေႃႈ သိုဝ်ႉမႃးဝႆႉ တီႈၼႂ်းႁေႃၼႂ်းႁိူၼ်းဝႃႈ သင်ဝႃႈႁဵတ်းၸိူင်ႉၼႆ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ တေၶတ်းၸႂ် ၸတ်းၵၢၼ်ပွင်ၵၢၼ်တဵမ်တီႈၶႃႈၼေႃႈ ပိူဝ်ႈတႃႇႁႂ်ႈၶၼ်ၼမ်ႉမၼ်းၼႆႉ ဢမ်ႇၶိုၼ်ႈလႄႈ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း သမ်ႉပေႃးတေၸၢင်ႈမီးၼမ်ႉမၼ်းၸႂ်ႉတိုဝ်း။ လိူဝ်သေၼၼ်ႉၵေႃႈ မိူဝ်ႈလဵဝ်ၼႆႉ လႆႈႁပ်ႉႁူႉဝႃႈ မီးလွင်ႈၵပ်းသိုပ်ႇၵပ်းသၢၼ် လၢႆတီႈလၢႆတၢင်း ပိူဝ်ႈတႃႇဢဝ်ၼမ်ႉမၼ်းတၢင်ႇတီႈ ၶဝ်ႈမႃးထႅင်ႈဝႃႈ သင်ဝႃႈၸိူင်ႉၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ NBT တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း ၼွင်ႉဢွၼ်ႇၼႆႉၼေႃႈ ဢႃႇယု 10 ပၢႆၵူၺ်းၼႆႉၶႃႈ ပဵၼ်ၵူၼ်းႁဵတ်းၵၢၼ် ပၢႆးမၢၵ်ႈမီးယဝ်ႉၼႆႉၶႃႈၼႃႇ ယဝ်ႉၵေႃႈ ၸၢင်ႈမႄႈမႃးပဵၼ်ၽူႈၸွႆႈၵၢၼ်ၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼွင်ႉလီယွၼ်ႇၼႆႉၶႃႈ ဢႃႇယု 12 ပီၼေႃႈ မိူဝ်ႈတႄႇမၼ်းၼႆႉတႄႉၵေႃႈ မၼ်းလႆႈငိုၼ်းဢၢင်ႇပဝ်း ငိုၼ်းတွၼ်ႈၸိူင်ႉၼႆ 44,100 ယွၼ်ႇၼႆဝႃႈ မၼ်းၼၢင်းၵေႃႈ ဢဝ်ငိုၼ်းတီႈဢၼ်မၼ်းလႆႈမႃးၵွၼ်ႈၼိုင်ႈၼႆႉၶႃႈၼႃႇ ဢွၵ်ႇပၢႆးဝူၼ်ႉဢၢႆႇတီႇယႃႇ ၵႃႉၶၢႆၼႃႈႁူင်းႁဵၼ်းၼႆဢေႃႈ။ ဝၢႆးလင်သေ မၼ်းၼၢင်းႁူႉဝႃႈ ငိုၼ်းၼႆႉ ပေႃးဝႃႈၵႂႃႇၵဵပ်းဝႆႉတီႈၼႂ်းပၢၼ်ႇၵေႃႈ မၼ်းပေႃးလႆႈ ဢၼ်ပဵၼ်ၶီႈလွၵ်ႇမၼ်းၵႃႈႁိုဝ်ၸိူင်ႉၼႆၼေႃႈ မၼ်းၼၢင်းၵေႃႈၸင်ႇဝူၼ်ႉဢွၵ်ႇဝႃႈ ဢလူဝ်ႇ ပေႃးဝႃႈႁဝ်းၶႃႈၶၢႆတၢင်းၵိၼ်တၢင်းယမ်ႉတႄႉ ႁဝ်းတေလႆႈငိုၼ်းၼမ်ႉမႅၼ်ႈၼမ်ႉတွၼ်းမၼ်းၼမ်ၼႆ ႁဵတ်းၼႆ ဢမ်ႇဝႃႈတေပဵၼ်လွင်ႈၸတ်းၵၢၼ် လွင်ႈဢွၵ်ႇပၢႆးဝူၼ်ႉ လွင်ႈၵႃႉလွင်ႈၶၢႆ ၸိူဝ်းၼႆႉပဵၼ်ၼွင်ႉဢွၼ်ႇမူတ်းၼႆၶႃႈဝႃႈၼႃႇ။ သေၵေႃႈ ႁွင်ႉမႄႈ ႁႂ်ႈမႄႈၼႆႉပဵၼ်ၽူႈၸွႆႈၵၢၼ်ၶႃႈ မႃးပဵၼ်ၽူႈႁဵတ်းၵၢၼ်တီႈ သဵင်ႇလၢၼ်ႉတီႈမၼ်းၼၢင်းၶၢႆၶူဝ်း ယဝ်ႉၵေႃႈပၼ်ၵႃႈၸၢင်ႈလၢႆးဝၼ်း ႁဵတ်းၸိူင်ႉၼႆၶႃႈဝႃႈၼႆၼႃႇ။ တေလႆႈဝႃႈ ပဵၼ်မႄႈၵႃႉၵေႃႉလဵၵ်ႉလဵၵ်ႉဢွၼ်ႇ တီႈဢၼ်မီးပၢႆးဝူၼ်ႉ ၵဵဝ်ႇလူၺ်ႈလွင်ႈၵၢၼ်ပၢႆးမၢၵ်ႈမီး သေၵေႃႈ ၶပ်းၶိုင်ၵၢၼ်ယူႇႁင်းၼွင်ႉဢွၼ်ႇၸိူင်ႉၼႆၶႃႈဢေႃႈ။ မိူဝ်ႈတႄႇမၼ်းတႄႉၵေႃႈ ၶၢႆၶိူင်ႈၸႂ်ႉၶူဝ်းတိုဝ်း တႅမ်ႈလိၵ်ႈ မိူၼ်ၼင်ႇဝႃႈ ၵမ်တႅမ်ႈႁႃႉ ပပ်ႉႁႃႉ သင်ႁႃႉ ၸိူင်ႉၼႆၼႃႇ။ ၶၢဝ်းယၢမ်းသိုပ်ႇမႃးၵေႃႈ လႆႈႁူႉဝႃႈ ပိၼ်ႇလႅၵ်ႈလၢႆႈၶၢႆသႆႈၵွၵ်ႇလႄႈၼမ်ႉၸိူဝ်းၼႆႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈႁၼ်ထိုင်ဝႃႈ ပေႃးဝႃႈၶၢႆတၢင်းၵိၼ်တၢင်းယမ်ႉၼႆတႄႉၵေႃႈ မၼ်းတိူဝ်းလႆႈၼမ်ႉမႅတ်ႈၼမ်ႉတွၼ်းမၼ်းလီလႄႈ မၼ်းတိူဝ်းငၢႆႈလီ ဢၼ်ဝႃႈၼၼ်ႉယဝ်ႉ ၸိူင်ႉၼႆၶႃႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်တွၼ်ႈသွၼ်ၶႃႈၼေႃႈ။ လၢႆလၢႆၵေႃႉ လႆႈႁၼ်မႅၼ်ႈၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ပဵၼ်ဢၼ်ႁူမ်ၸူမ်းၸွမ်း ၼွင်ႉဢွၼ်ႇၵေႃႉၼႆႉယူႇ။ တေလႆႈဝႃႈမီးပၢႆးဝူၼ်ႉဢၢႆႇတီႇယႃႇ လွင်ႈၵၢၼ်ၵႃႉၵၢၼ်ၶၢႆ ၵၢၼ်ႁႃငိုၼ်း ၸဵမ်မိူဝ်ႈပဵၼ်လုၵ်ႈဢွၼ်ႇၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ၵူၼ်းၼႆႉ ပေႃးမၼ်းၶႅၼ်ႇၼႆၸိုင် ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ မၼ်းၵေႃႈဝူၼ်ႉလႆႈယဝ်ႉလႄႈ ႁဵတ်းၸိူင်ႉၼႆၵေႃႈမီးၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ တူင်ႇဝူင်းၵူၼ်း လွင်ႈတီႈယူႇတီႈသဝ်းၼႆႉၵေႃႈ လမ်ႇလွင်ႈလုၵ်ႈဢွၼ်ႇၼႆႉ ပေႃးဝႃႈၶဝ်ႁၼ်ၸိူင်ႉႁိုဝ် ၶဝ်ၵေႃႈၶႂ်ႈႁဵတ်းၸိူင်ႉၼၼ်ၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၵူတ်ႉၾိတ်ႉ တၢင်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။